မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းႁူဝ်ပီ 2022 ၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃး။ လိူဝ်ၼၼ်ႉ ၵူၼ်းဢၼ်ၸႂ်ႉတိုဝ်းၼႅင်ႈသိုဝ်ႇသၢၼ် သူဝ်ႇသျႄႇမီႇတီႇယႃႇ ဢိၼ်ႇထႃႇၼႅတ်ႉၶဝ်ၵမ်ႈၽွင်ႈ ၺႃးယႃႉဢၶွင်ႉ ၺႃးဢဝ်ၶႅပ်းႁၢင်ႈၵႂႃႇၸႂ်ႉႁႃလႅၼ်ၵိၼ်ငိုၼ်းၵေႃႈမီးၼႆၶႃႈ။ ၶဝ်ဝႃႈ ဢၶွင်ႉၼၼ်ႉ ဢမ်ႇႁႂ်ႈၸိုၵ်းၸႂ်ႉယူႇႁႃႉၼႆဝႃႈ၊ ၶဝ်ဝႃႈ ဢမ်ႇၸႂ်ႈ ႁႂ်ႈၽၢၵ်ႇၶဝ်ဢမ်ႇလႆႈၶိုၼ်းၼႆ။ သေတေႃႈၵေႃႈ ၸႂ်ႉဝႆႉယဝ်ႉၼႆဝႃႈ ၶဝ်ဝႃႈၸိူင်ႉၼႆ။ မၼ်းတေႁႃယၢမ်းငိုၼ်း ၼႂ်းၵႄႈတူၺ်းၼႂ်းတႄႉ ၼႂ်းပီၼႆႉတႄႉဢေႃႈ၊ ၼႂ်းပီၼႆႉၼႆႉ ၼႂ်း 2022 ၼႆႉၼႆႉ မိူဝ်ႈဢွၼ်တၢင်းၼၼ်ႉတႄႉ မၼ်းၵေႃႈႁႃယၢမ်းငိုၼ်းၽွင်ႈဢေႃႈ။ တေဝႃႈ ၵႄႈတူၺ်းၼႂ်းသမ်ႉၽွင်ႈၵေႃႈ သမ်ႉဝႃႈ ၶွင်ပဵၼ်ၽႃႉၼၼ်ႉၶႃႈၼေႃႈ။ ႁိုဝ်ၼႆ တူၺ်းၼႂ်းၽၢပ်ႈၼႆႉၵေႃႈ ၼမ်ႉၸႂ်မႃး ၽွင်ႈၶႃႈ လႄႈ တေဝႃႈ ၼမ်ႉၸႂ် ၽႃႉၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းၼုမ်ႇၽူႈလူင်ႉလႅၼ်ႇ ၾၢႆႇပၢႆးဢၢႆႇထီႇၶဝ်တႄႉ လၢတ်ႈဝႃႈ ယၢမ်းလဵဝ် မၢႆမီႈၼႂ်းသူဝ်ႇသျႄႇမီႇတီႇယႃႇ ၶဵင်ႈၶႅင်လိူဝ်ႁႅင်း၊ ၵွၼ်ႇတေၸႂ်ႉတိုဝ်း ႁႂ်ႈဢွၼ်ၵၼ်ၶတ်းၸႂ်လဵပ်ႈႁဵၼ်း လွင်ႈၽိတ်းလွင်ႈထုၵ်ႇ လွင်ႈလီလွင်ႈၸႃႉ လီလီဢွၼ်တၢင်းၼႆၶႃႈဢေႃႈ။ ပဵၼ်လူင်တႄႉၵေႃႈ ပေႃးပဵၼ်ၼႂ်းၾဵတ်ႉတႄႉၵေႃႈ ႁဝ်းလူဝ်ႇလႆႈထၢမ် မၢႆလပ်ႉသွင်ၸၼ်ႉၼႆၼႃႇ။ ယဝ်ႉၵေႃႈ ပေႃးပဵၼ်လိင်ႉဢၼ်ႁဝ်းဢမ်ႇႁူႉၸၵ်းၸိူဝ်းၼၼ်ႉၵေႃႈ ႁဝ်းဢမ်ႇလူဝ်ႇၶဝ်ႈတူၺ်းမၼ်းၵၼ်ၼႃႇ။ ပေႃးဝႃႈၼႂ်းၶဵတ်ႇတိုဝ်းႁၢင်ႈၸိူဝ်းၼႆႉတႄႉၵေႃႈ ပေႃးဝႃႈမီးပိူၼ်ႈသိုပ်ႇၾူၼ်းမႃးသင်မႃးၼႆ ဢၼ်ႁဝ်းလူဝ်ႇလႆႈသႂ်ႇၸႂ်ဝႆႉ ဢွၼ်တၢင်းသုတ်းတႄႉ ၽူႈမီးပုၼ်ႈၽွၼ်း ၽၢႆႇယိူင်းငိုၼ်းၶဝ် ၶဝ်ဢမ်ႇယွၼ်းမၢႆလပ်ႉႁဝ်း ၶဝ်ဢမ်ႇယွၼ်းၵူၵ်ႉ တႃႇၶဝ်ႈဢၶွင်ႉႁဝ်း ဢၼ်ၼၼ်ႉတႄႉ ပဵၼ်လႆႈသႂ်ႇၸႂ်ဝႆႉၵမ်းလဵဝ်ၶႃႈဢေႃႈ။ ယၢမ်းလဵဝ် ၵၢၼ်ၸႂ်ႉတိုဝ်းၼႅင်ႈသိုဝ်ႇသၢၼ် ဢိၼ်ႇထႃႇၼႅတ်ႉသေ ႁႃလွၵ်ႇၵၼ်ၼႆႉ ဢမ်ႇၸႂ်ႈလွင်ႈငိုၼ်းတွင်းၵူၺ်း။ ၼႂ်းမိူင်းတႆးလၢႆတီႈ ၼၢင်းယိင်းမၢင်ၸိူဝ်း ယင်းလႆႈၺႃးလွၵ်ႇၵႂႃႇၵၢၼ်ႉၸၢၼ်ဢဝ်တၢႆၸိူဝ်းၼႆႉၵေႃႈ မီးမႃးၼမ်ယဝ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။